ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 10 ဝၼ်းထီႉ 10 7 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းတေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ် ၶႄႇပၼ်ၽၢင်ႉ လွၵ်ႇငိူတ်ႈသိုၵ်းၶၢင် ၼႆၶႃႈယဝ်ႉၼႆၼေႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်ၶႄႇမိပ်ႇငႅၼ်းယူႇၼႆႉၼႆႉ ဢၼ်ၶႄႇမိပ်ႇငႅၼ်းၼႆႉ ၸိူင်ႉႁိုဝ်ၶႃႈ။ ၶႄႇမိပ်ႇငႅၼ်း ဢၼ်ဝႃႈၼၼ်ႉ မၼ်းတူၵ်းလွၵ်းမၼ်းလီၼႃႇၶႃႈၼေႃႈ။ မၼ်းတူၵ်းလွၵ်းမိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA ၵေႃႈ ၺႃးမႃးယဝ်ႉ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆးသိုၵ်းၶၢင် KIA ၵေႃႈ ၺႃးယဝ်ႉ။ ၵမ်းၼႆႉ ၵိုတ်းၼင်ႇၸုမ်း TNLA တၽူင်းၵျေႃႇ တပၼ်းလႃႉ ဢီႈသင်ၼႆၶႃႈၼေႃႈ။ ဢၼ်ၼႆႉ ပႆႇၺႃး ၵူၺ်းၵႃႈ တိုၵ်ႉႁွင်ႉ တေႁႂ်ႈဢုပ်ႇဢူဝ်းငူပ်ႉငီႉၵၼ်ၵႂႃႇယူႇၼႆ။ ၶၢဝ်ႇလွင်ႈၼႆႉ မိူဝ်ႈသိုၵ်းၶႄႇၶဝ် တီႉၺွပ်း ၽူႈဢွၼ်ႁူဝ်ၸုမ်းသိုၵ်း MNDAA ႁိုဝ် သိုၵ်းၵူဝ်းၵၢင်ႉၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ဢမ်ႇလႆႈဝႃႈတီႉၺွပ်း ဢမ်ႇလႆႈလၢတ်ႈဝႃႈတီႉၺွပ်းၶႃႈၼႃႇ။ ဢမ်ႇလႆႈလၢတ်ႈဝႃႈတီႉၺွပ်း ၵူၺ်းၵႃႈဝႃႈ ပဵၼ်တၢင်းပဵၼ်ၸပ်းယေႃးၵႃႇ ႁႂ်ႈလႆႈၶိုၼ်ႈႁူင်းယႃဝႆႉတီႈမိူင်းၶႄႇ ၸိူင်ႉၼၼ် ဢဝ်ၵႂၢမ်းႁၢင်ႈလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇသိုၵ်းၶၢင် ႁူဝ်ပဝ်ႈသိုၵ်းၶၢင်ၼႆႉၵေႃႈ တေမိူၼ်ၵၼ်ၵူၺ်း။ ၵမ်းလိုၼ်းသုတ်းမႃးၵေႃႈ ၵႃႈလႆႈယွမ်းၼွမ်း ၵူမ်ႈႁူဝ်ပၼ်မၢၼ်ႈ လႄႈ မိူၼ်ၸိူင်ႉၼင်ႇ ဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉၵေႃႈ ဢမ်ႇပႆႇထွၼ်ဢွၵ်ႇတင်းမူတ်းတင်းသဵင်ႈ ယဝ်ႉၵေႃႈ ဝဵင်းသႅၼ်ဝီ တေဢၢပ်ႈပၼ်သိုၵ်းမၢၼ်ႈၶိုၼ်းၼႆၵေႃႈ ယူႇႁူမ်ႈၵၼ်ယူႇ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ၽႅၼ်ၵၢၼ်ဢၼ်ၼႆႉၼႆ မၼ်းပဵၼ်ၽႅၼ်ၵၢၼ်ၶႄႇ တေဢမ်ႇႁႂ်ႈတႆးႁဝ်းၶႃႈ ၶိုၼ်ႈယႂ်ႇလႆႈ တေဢမ်ႇႁႂ်ႈတႆးႁဝ်းၶႃႈ ၶိုတ်းၸၼ်ႉပဵင်းပိူၼ်ႈလႆႈ ယဝ်ႉၵေႃႈ ဢၼ်တီႈ သိုၵ်းတႆးႁဝ်းၶႃႈ တေထူဝ်းၶဝ်ႈၼႂ်းၼႃႈတီႈၸိူဝ်းၼႆႉ ယၢပ်ႇၼႆၼၼ်ႉ ပိူၼ်ႈဢဝ်ၸုမ်းၸိူဝ်းၼႆႉ ၵႂႃႇပၵ်းဝႆႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးႁူၺ်းလႆႈၸုမ်းသိုၵ်းၶၢင် KIA ထႅင်ႈၸုမ်းၼိုင်ႈ၊ သိုၵ်းလွႆ TNLA ထႅင်ႈၸုမ်းၼိုင်ႈ ပေႃးၼႆၸိုင် မိူင်းတႆးပွတ်းႁွင်ႇႁဝ်းၶႃႈၼႆႉ တႃႇတေလႆႈယူႇတႂ်ႈဢႃႇၼႃႇ ပူၵ်းပွင် သိုၵ်းတႆးႁဝ်းၶႃႈၶိုၼ်း ပေႃးၼႆတႄႉ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေပဵၼ်ယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢၼ်ၶႄႇမိပ်ႇဢီးလႄႈ ၶႄႇႁဵတ်းပၼ်ယူႇ ၼႂ်းဝၼ်းမိူဝ်ႈၼႆႉ ၼမ်ႉတွၼ်းၽွၼ်းလီမၼ်း ပဵၼ်ၽႂ်လႆႈၼႆ မၢၼ်ႈလႄႈၶႄႇၼႆႉ လႆႈလုမ်းလုမ်းၶႃႈ။ ၵူၺ်းၵႃႈဝႃႈ ဢၼ်ပိူၼ်ႈဢမ်ႇၶႂ်ႈႁႂ်ႈတႆးႁဝ်းၶႃႈၶိုၼ်ႈ မိူဝ်းမိူင်းတႆး ၼႄလိၼ်ၸပ်းမိူင်းၶႄႇပုၼ်ႉၼႆႉၼႆ ၵွပ်ႈပိူဝ်ႈဝႃႈ တႆးၼႂ်းမိူင်းၶႄႇၵေႃႈ ၼမ်ႁႅင်း ၸွမ်းၵဵတ်ႉလၢၼ်ႇ ဢၼ်တေသူင်ႇဢွၵ်ႇၼွၵ်ႈမိူင်းၸိူဝ်းၼႆႉၵေႃႈ ပဵၼ်ၶူဝ်းၶွင်ၼႂ်းမိူင်းတႆးလၢႆလၢႆ။ ဢၼ်ၼႆႉ ၶႄႇတိုၼ်းဢမ်ႇၶႂ်ႈႁႂ်ႈမီးသိုၵ်းတႆးႁဝ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ SSPP ဢၼ်ဢမ်ႇပွင်ႇၸႂ်ၼၼ်ႉၶႃႈၼေႃႈ၊ ဢၼ်ဢမ်ႇပွင်ႇၸႂ်ၼၼ်ႉ တိုၵ်ႉဝႃႈႁဵတ်းသိုၵ်းတႃႇတေတိုၵ်းၽူႈၶဵၼ်။ ၵူၺ်းၵႃႈ ၽူႈၶဵၼ်ၼၼ်ႉ သမ်ႉဝၢႆႇပၢၵ်ႇၵွင်ႈမႃးၸူးၶိုၼ်း RCSS ၸုမ်းၶူဝ်းလၢႆးယူႇတိၵ်းတိၵ်းၼၼ်ႉၼႆ ၵဝ်ၶႃႈဝူၼ်ႉဝႃႈ တေငိူဝ်ႈၵႂႃႇထိုင်လႂ်ၶႃႈ၊ တေငိူဝ်ႈၵႂႃႇထိုင်လႂ်ၶႃႈ၊ တေမိူၵ်ႈတေႃႇၵူၼ်းမိူင်းၵႂႃႇထိုင်လႂ်ၶႃႈ၊ တေတဵၵ်းတဵင်မိပ်ႇငႅၼ်းၵူၼ်းမိူင်းၵႂႃႇထိုင်လႂ်ၶႃႈၼႆ။ ဢၼ်ၼႆႉ ၼၢၼ်းပွင်ႇၸႂ်ၵေႃႈယဝ်ႉ ဢမ်ႇပွင်ႇၸႂ်ၵေႃႈယဝ်ႉ တေငိူဝ်ႈငႃႉၵႂႃႇထႅင်ႈၵေႃႈယဝ်ႉၼႆ ဝၼ်းမိူဝ်ႈၼႆႉ သူပႆႇပွင်ႇၸႂ်ၵေႃႈ ၵဝ်ၶႃႈၵေႃႈ ဢမ်ႇၸၢင်ႈလၢတ်ႈသင်ယဝ်ႉ။ ၸွမ်းၼင်ႇၽႅၼ်ၵၢၼ်ပိူၼ်ႈဝၢင်းဝႆႉ ၵူႈလွင်ႈလွင်ႈၼႆႉ မိူၼ်ၸိူင်ႉၼင်ႇဝႃႈ ၶႄႇၼႆႉ မိပ်ႇငႅၼ်းၵူႈလွင်ႈလွင်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး သူယူႇၸွမ်းၶဝ်ၵေႃႈ တိုၼ်းတေမီး ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ဢၼ်ႁဵတ်းႁူင်းတူမ်ႈယႃႈ ႁုင်ယႃႈ ႁင်းၵူၺ်းသေ တႃႇတေဝႃႈ ဢမ်ႇၺႃးတီႉၺွပ်း ၵုမ်းၶင်ႁိုဝ် ဢမ်ႇၼၼ် တေတီႉၺွပ်းၵႂႃႇ သူင်ႇဢွၵ်ႇၼွၵ်ႈမိူင်းႁေ ဢဝ်ၸိုဝ်ႈသဵင် ၸုမ်းဝႃႉ UWSA ဢၼ်ပဵၼ်ၶုၼ်ႁေႃၶမ်းယႃႈၽိၼ်ႇ ဢၼ်ထီႉသၢမ် ၶွင်ၼႂ်းလုမ်းၵမ်ႇၽႃႇၼႆႉ ႁၢႆၵႂႃႇၼၼ်ႉၼႆ ပိူၼ်ႈတေၺွပ်းဢဝ်ၵူၼ်းလူင် SSPP ၼႆႉၵႂႃႇၶႃႈ။ ၵဝ်ၶႃႈၵေႃႈ ယၢမ်ႈလၢတ်ႈဝႆႉယဝ်ႉ မိူဝ်ႈၼႂ်းဝၼ်းထီႉၵႃႈၶႃႈၼၼ်ႉ ၶႃႈၵေႃႈ ပေႃးလိုမ်းၵႂႃႇယဝ်ႉၼေႃႈ။ မိူဝ်ႈၼႂ်းဝၼ်းထီႉ 8 ႁိုဝ် ၶႃႈၵေႃႈ ပေႃးၶူမ်ႈသဵင်ႈၼေႃႈ။ မိူဝ်ႈၼႂ်းဝၼ်းထီႉ 8 ႁိုဝ် ဝၼ်းထီႉၵႃႈႁိုဝ်တႄႉ ၶႃႈဢမ်ႇႁူႉၼေႃႈ။ သိုၵ်းၶၢင် ဢၼ်ဢမ်ႇယွမ်းထွမ်ႇၶေႃႈၸီႉသင်ႇၶႄႇလႄႈ သိုၵ်းလွႆ TNLA ဢၼ်ဢမ်ႇ ယွမ်းႁဵတ်းၸွမ်းၶေႃႈၸီႉသင်ႇၶႄႇၼၼ်ႉ တိုၼ်းတေၺႃးၼႆ ၶၢင်ၼႆႉၺႃးၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈ သိုၵ်းၶၢင် ဝၼ်းထီႉ 9 7 လိူၼ် ပီ 2025 ၶၢဝ်ႇဢွၵ်ႇမႃးဝႃႈ မိူင်းၶႄႇ ၺွပ်းၶင်ဝႆႉ ႁူဝ်ပဝ်ႈသိုၵ်းၶၢင် KIO ဢိမ်ႇပၼ်ႇလႃႉ ဝႃႈၼႆ။ ၵူၺ်းၵႃႈ ၽူႈၶၢၼ်ပၢၵ်ႇၶၢင် ၼေႃႇပူႇ ပၢၵ်ႇထဵင်ဝႃႈ ဢမ်ႇၸိုဝ်ႈၸႂ်ႈလွင်ႈတႄႉသေတႃႉ ဢၼ်ၶႄႇႁွင်ႉဝႆႉၼႆႉ ၼႆၼၼ်ႉ ၸၢင်ႈပဵၼ်လႆႈႁႅင်း ယူႇၼႆယဝ်ႉ။ ယွၼ်ႉဝႃႈ ၶၢင်ၼႆႉ ဢမ်ႇထွမ်ႇၶေႃႈသင်ႇၶႄႇသေ ႁႅင်းမႅၼ်ႈႁႅၼ်ႇ ႁႅင်းပူၼ်ႉလႄႈ တိုၵ်းသိမ်းတပ်ႉမၢၼ်ႈယူႇတိၵ်းတိၵ်းၼၼ်ႉ ၶတ်းတႃၶႄႇႁႅင်းၼႃႇ ၼႆယူႇယဝ်ႉ။ တူၺ်းၸဵမ်လႂ်မႃး လွင်ႈလၢၵ်ႇလၢႆးၼႆႉ တေႃႈၼင်ႇယၢင်းၽိူၵ်ႇ KNU ပဵၼ်သြႃႇသိုၵ်းၶၢင်သေ ၶဝ်ယင်းပႆႇႁတ်းတိုၵ်းသိမ်းဝဵင်းၵွၼ်ႇ ယွၼ်ႉၵူဝ်ငဝ်းလၢႆးဢမ်ႇပၼ်ၵေႃႈဝႃႈ ၵူဝ်ၼႃႈတႅၵ်ႇၵေႃႈဝႃႈၼႆ ၸၢင်ႈမႅၼ်ႈတႄႉယူႇၼႆယဝ်ႉ။ ပေႃးတူၺ်းၶႄႇႁဵတ်းၵူဝ်းၵၢင်ႉၼၼ်ႉတႄႉ ၶၢင်ၵေႃႈၸၢင်ႈၺႃးမိူၼ်ၵၼ်တႄႉ 70% 70% ဢၼ်ၼႆႉတႄႉ မၼ်းၸႂ်ႈဝႃႈ 70% ၶႃႈ ပဵၼ်ႁူဝ်ပၢၵ်ႇပိူဝ်ႇသႅၼ်ႉမၼ်းၶႃႈ။ ၵွပ်ႈပိူဝ်ႈၼၼ်ၼႆ ၶဝ်ဢၢၼ်းဝိပ်ႇငႅၼ်း ႁႂ်ႈသိုၵ်းၶၢင် KIA ၼႆႉ ယွမ်းၸုမ်းသိုၵ်းမၢၼ်ႈထႅင်ႈ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တိုၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈတေလၢတ်ႈ ဢၼ်တီႈၶႃႈလၢတ်ႈၵႂႃႇၸိူဝ်းၼႆႉ ၵွပ်ႈသင်လႄႈၼႆ မၼ်းပဵၼ်မႃးႁႃႉ ဢမ်ႇပဵၼ်မႃးၼႆ ၵွပ်ႈပိူဝ်ႈဝႃႈ သိုၵ်းၶၢင် ဢၼ်ပဵၼ်ၽူႈၶၢၼ်ပၢၵ်ႇၶဝ်ၼၼ်ႉ ၵူဝ်လုၵ်ႈၼွင်ႉတပႄး ၸႂ်ဢူၼ်ႈၸႂ်တူၵ်းၵႂႃႇလႄႈ ၸင်ႇလႆႈဝႃႈ ဢမ်ႇၸႂ်ႈလွင်ႈတႄႉ။ ၵူၺ်းၵႃႈ ဢၼ်ဢမ်ႇၸႂ်ႈလွင်ႈတႄႉၼၼ်ႉ ပဵၼ်ၸိူင်ႉႁိုဝ်ၼႆ မီးၽႂ်တွပ်ႇလႆႈ ယူႇၼႆယဝ်ႉ။ လိူဝ်သေၼၼ်ႉ ယၶႅင်ႇ AA ၵေႃႈ ဢမ်ႇဢၢပ်ႈလွတ်ႈၺႃး မိူၼ်ၵူဝ်းၵၢင်ႉ MNDAA 70% ယဝ်ႉ။ လွင်ႈၼႆႉ ၵျႃႉၸမ်ႉ ႁူဝ်ၼႃႈ လူမ်းလူင်ၼႃႇ သေၵႆႉလၢတ်ႈဢႅပ်ႇဢႅပ်ႇ ဢမ်ႇၸႂ်ႈၵမ်ႈၼမ်ၵေႃႈ လၢမ်းႁူႉဝႆႉၸဵမ်လႂ်ၼႆယဝ်ႉ။ တူၺ်းၵူၼ်းယွင်ႈ ၵမ်ႈၽွင်ႈ ဢမ်ႇႁူႉၶီႈသင် သေဝႃႈ တႆးဢမ်ႇတိုၵ်းသိမ်းဢဝ်ဝဵင်းၸိူင်ႉပိူၼ်ႈသေလႄႈ တေလႆႈဝႆႉသင်ယဝ်ႉ ယင်းသုမ်းပလွင်ယူႇၼႆသေ ၵႂႃႇမၵ်းမၼ်ႈဢဝ် မၢႆဢၢႆႈၽူင်းႁဵတ်းႁူဝ်ပဝ်ႈမၼ်းသေ ႁူဝ်ပဝ်ႈလူင်ၼႆ ၵမ်းယႂ်ႇၵမ်းလူင်တႃႉ တႃႉၶူၼ်းတုမ်ၼိူဝ်ႉၵီႈယွၼ်ႉမၼ်းလႃႈ တုမ်ၶူၼ်းၼိူဝ်ႉၵီႈယွၼ်ႉမၼ်းလႃႈၼႆၶႃႈၼေႃႈ။ လွင်ႈတူဝ်ယၢင်ႇၸိူဝ်းၼႆႉ ပႂ်ႉတူၺ်းၸုမ်း TNLA ပလွင်ၵေႃႈ ဢမ်ႇလွတ်ႈၼႃႈတႅၵ်ႇ ဢမ်ႇလွတ်ႈၼႃႈတႅၵ်ႇ။ မိူၼ်ၵူဝ်းၵၢင်ႉၼၼ်ႉ ၵူႈၸုမ်းယဝ်ႉ။ ၽႂ်ဢမ်ႇယုမ်ႇပႂ်ႉတူၺ်း ၽႂ်ဢမ်ႇယုမ်ႇပႂ်ႉတူၺ်း တိုၼ်းတေလႆႈႁၼ်ဢမ်ႇႁၢင်ႉၼႆယဝ်ႉ။ ၸၢႆးၸၢႆးႁၢၼ်ၶိူဝ်းၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ မၼ်းပဵၼ်ဢၼ်ပဵၼ်တႄႉမီးတႄႉၶႃႈ။ ၸၢႆးႁၢၼ်ၶိူဝ်းၼႆႉ ပဵၼ်ၵူၼ်းဢၼ်ယၢမ်ႈယူႇ ဢၼ်ယၢမ်ႈယူႇၼႂ်းမုၵ်ႉၸုမ်းၶူဝ်းၶဵဝ်ၵေႃႈဝႃႈလႆႈ၊ ဢၼ်ယၢမ်ႈၸွႆႈၵၢၼ်ၼႂ်းမုၵ်ႉၸုမ်းပႃႇတီႇႁူဝ်သိူဝ်ၵေႃႈဝႃႈလႆႈ။ ၵွပ်ႈၼၼ်လႄႈ ၼႂ်းၵၢၼ်ဢၼ်တီႈၶဝ် ၼႂ်းၵၢၼ်တီႈၶဝ်ႁဵတ်းမိူၵ်ႈလႄႈ ၺွပ်းမၼ်းၸၢႆး ၶင်ၶွၵ်ႈပႅတ်ႈ ဢမ်ႇမီးတၢင်းၽိတ်းသင်ၼၼ်ႉၼႆႉ လွင်ႈတၢင်းၸိူဝ်းၼႆႉ တႃႇတေယူတ်းယႃၶိုၼ်းၼမ်ႉၸႂ်မၼ်းၸၢႆးၼၼ်ႉၼႆႉ ယၢပ်ႇတႄႉတႄႉၶႃႈ။ ၵွပ်ႈၼၼ်လႄႈ လွင်ႈဢၼ် တေယႃႇၼမ်ႉၸႂ်မၼ်းၸၢႆး ႁႂ်ႈၶိုၼ်းလီမိူၼ်ၼင်ႇၵဝ်ႇၼၼ်ႉၼႆ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဵတ်းသင်ဝႆႉ လႄႈ SSPP တေဢဝ်ပုၼ်ႈၽွၼ်းမၼ်းၸိူင်ႉႁိုဝ်ၼႆ ဢၼ်ၼႆႉၶႃႈ လမ်ႇလွင်ႈတႄႉတႄႉၶႃႈၼႃႈ၊ လမ်ႇလွင်ႈတႄႉတႄႉၶႃႈ။ ဢၼ်ၼႆႉၵေႃႈ တေႃႇမႃးထႅင်ႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ လိူၼ်လႅင်းမိူင်းယႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇ မိူဝ်ႈၼႂ်းဝၼ်းထီႉ 9၊ 7 လိူၼ် ပီ 2025 ၼႆႉၶႃႈ။ လုၵ်ႈဢွၼ်ႇၸၢႆး ဝၢၼ်ႈမိူင်းၸိတ်ႈ ဝၢၼ်ႈလွႆငိုၼ်း ပွတ်းမိူင်းယႆ ၸိူဝ်းႁဵတ်းသိုၵ်း SSPP သိုၵ်းဝၢၼ်ႈႁႆး ၸူဝ်းၵၼ်လၵ်ႉပၢႆႈၼမ် ယွၼ်ႉတေလႆႈၵႂႃႇၸွႆႈသိုၵ်းမၢၼ်ႈ ယိုဝ်းသိုၵ်းလွႆ TNLA ပွတ်းၼွင်ၶဵဝ်။ ၽိုၼ်လိၵ်ႈလိူၼ်လႅင်းမိူင်းယႆ ထီႉ 9၊ 7 လိူၼ် ပီ 2025 ၶေႃႈၵႂၢမ်းၼမ်း ၽူႈၶဵၼ်ၽုင်ပဵၼ်ၽႂ် ၽူႈၶဵၼ်ၽုင်ပဵၼ်ၽႂ် ၸုမ်းလႂ်ယိုဝ်းမၢၼ်ႈ ပဵၼ်ဢူၺ်းလီႁဝ်း ၸိုင်ဝႃႈ ၽူႈယႂ်ႇၵူၼ်းလူင်လႄႈ ၽူႈမီးၸၼ်ႉၼႂ်းၸုမ်း SSPP ၶူဝ်းၶဵဝ်ဝၢၼ်ႈႁႆး ယၢမ်ႈဢဝ်လၢတ်ႈမႃးတႃႇသေႇ။ လိူဝ်ၼၼ်ႉဢမ်ႇၵႃး ပေႃးလၢတ်ႈလွင်ႈသိုၵ်းမၢၼ်ႈၼႆ ၸုမ်းသိုၵ်းဝၢၼ်ႈႁႆး SSPP လၢတ်ႈၼမ်သေပိူၼ်ႈလႄႈ ဢဝ်လွင်ႈသိုၵ်းမၢၼ်ႈႁဵတ်းၼႃႈတိူဝ်ႉသေ ယွၵ်ႇလႅၼ်ၵိၼ်ၶဝ်ႈငိုၼ်းၵူၼ်းမိူင်းလႄႈ ဢဝ်လွင်ႈတၢင်းဝႃႈ တေတေႃႇသူႈလုၵ်ႉၽိုၼ်ႉသိုၵ်းမၢၼ်ႈၼႆသေ ၵဵပ်းသိုၵ်းၵဵပ်းသိူဝ် ႁဵတ်းႁႂ်ႈဝၢၼ်ႈပေႃးႁၢမ်း ႁိူၼ်းပေႃးပဝ်ႇ ယွၼ်ႉသိုၵ်းဝၢၼ်ႈႁႆး SSPP ဢဝ်ႁူဝ်ပေႉၽႅၼ်သေ လႅၼ်ၶၢႆၼိူဝ်ႉမႃ လႅၼ်ၶၢႆၼိူဝ်ႉမႃ ဢဝ်လွၵ်းလၢႆးၼႆႉသေ ၵိၼ်ၵျေႃႇလေႃႇၵွၵ်းမႃး ပီယၢဝ်းၶၢဝ်းႁိုင်ယဝ်ႉ။ တိုၵ်းဢမ်ႇတိုၵ်း SSPP သိုၵ်းဝၢၼ်ႈႁႆး ၵဵပ်းသိုၵ်း ဝၢၼ်ႈပေႃးႁၢမ်း ႁိူၼ်းပေႃးပဝ်ႇ သူၼ်ၼႃးပေႃးႁူၵ်ႉ ပဵၼ်ထိူၼ်ႇလူင် ၵူၼ်းၸိူဝ်းၵဵပ်းၵႂႃႇၸိူဝ်းၼၼ်ႉ ၽႅဝ်လႂ် ထိုင်လႂ် မီးလႂ် ႁဵတ်းသင် ဢၼ်ဝႃႈၼၼ်ႉ ၸင်ႇမီးၽႂ်ႁူႉႁၼ်ၸွမ်း ၶေႃႈလပ်ႉလႄႈ ၽႅၼ်ၵၢၼ်သိုၵ်းဝၢၼ်ႈႁႆး SSPP လႄႈ သိုၵ်းမၢၼ်ႈၶႂၢၵ်ႈမိူင်း မီးလွင်ႈၶဵင်ႇဢိင်လင် ၽင်ႁွင်ႈၵၼ်ၸိူင်ႉႁိုဝ်မႃး။ ယၢမ်းၼႆႉတႄႉ ၶေႃႈတွပ်ႇပၼ်ယဝ်ႉဝႃႈ SSPP သိုၵ်းဝၢၼ်ႈႁႆးၶူဝ်းၶဵဝ်ၼႆႉ ပဵၼ်ၸုမ်းသူင်ႇမၢၼ်ႈ ဢမ်ႇၼၼ် လိုၼ်းမၢၼ်ႈ ၸၢၼ်ႈတႆး သိုၵ်းဝၢၼ်ႈႁႆးၼႆႉ သိုၵ်းဝၢၼ်ႈႁႆးၼႆယဝ်ႉ။ ယဝ်ႉၵေႃႈ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ပဵၼ်ၸုမ်းဢၼ်မီးၵတိသဵတ်ႈၸႃႇတေႃႇသိုၵ်းမၢၼ်ႈၶႂၢၵ်ႈမိူင်းဝႆႉ ၸုမ်းၼိုင်ႈယဝ်ႉ။ ပိၵ်ႉသမ်ႉဝႃႈ ၸုမ်းၶူဝ်းၶဵဝ် SSPP ယိပ်းၵမ်ပိုၼ်ၵၢင်ႇသၢမ် ဢမ်ႇၼၼ် သႅင်ႇဢေလူင်သၢမ်လုၵ်ႈသေတႃႉ ၵူၺ်းၵႃႈ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ်ၼႆႉ ၸႂ်ႉတိုဝ်း လွၵ်းလၢႆးပဝ်ႇပဝ်ႇသူတ်းသူတ်းသေ ဢုပ်ႇဢုပ်ႇၵိၼ်ၵိၼ်သိုဝ်ႈသိုဝ်ႈ ၸွမ်းသိုၵ်းမၢၼ်ႈ ၸွမ်းသိုၵ်းမၢၼ်ႈ သမ်ႉပေႃးလိုမ်းၶိူဝ်းလိုမ်းမိူင်းၼၼ်ႉယဝ်ႉ။ ယွၼ်ႉပိူဝ်ႈငဝ်းလၢႆးသဵၼ်ႈတၢင်းႁဵတ်းၵၢၼ်တႃႇၶိူဝ်းတႆးမိူင်းတႆး ဢမ်ႇပၼ်လႄႈ သိုၵ်းႁၢၼ်ၸၼ်ႉပႃႈတႂ်ႈ ဢွၼ်ၵၼ်လၵ်ႉပၢႆႈ ၼႂ်းၸုမ်းသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၶိူဝ်းၶိူဝ်းယႂ်ႇယႂ်ႇၵေႃႈ ပိူင်ၼိုင်ႈ ၵွပ်ႈပိူဝ်ႈ ဢမ်ႇမႅၼ်ႈၸွမ်း ၶေႃႈၵႂၢမ်းလၢတ်ႈလႄႈ ၶေႃႈ ၵၢဝ်ႇၵတိသဵတ်ႈၸႃႇသိုၵ်းလႄႈ သင်ဝႃႈ သိုၵ်းႁၢၼ်ၸၼ်ႉၽၢႆႇတႂ်ႈ ဢွၼ်ၵၼ်လၵ်ႉပၢႆႈပႅတ်ႈ ၸုမ်းသိုၵ်း SSPP ၶူဝ်းၶဵဝ်သေဢမ်ႇ သေဢဝ်တူဝ်လွတ်ႈၵေႃႈ ပိူင်ၼိုင်ႈ။ ၵွပ်ႈသိုၵ်းဝၢၼ်ႈႁႆး SSPP ဢမ်ႇႁူႉၸၵ်းဝႃႈ ၽႂ်ပဵၼ်ၽူႈၶဵၼ် ဢၼ်ဝႃႈၼၼ်ႉၵေႃႈ ပိူင်ၼိုင်ႈလႄႈ သင်ဝႃႈ ႁႅင်းတူဝ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၸၼ်ႉပႃႈတႂ်ႈ ၼႂ်းၸုမ်း SSPP ယွမ်းလူင်းႁႅင်းမႃးၼမ် ယွၼ်ႉပိူဝ်ႈ ၽူႈယႂ်ႇၵူၼ်းလူင် SSPP ဝၢၼ်ႈႁႆး ငိူဝ်ႈငႃႉ ဢိုဝ်ႈဢႃႉ ၵေႃႈပေႃးယဝ်ႉၼႆယူႇယဝ်ႉ။ လုၵ်ႈဢွၼ်ႇၸၢႆးလၢႆလၢႆဝၢၼ်ႈ ၸိူဝ်းႁဵတ်းသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆး ဢွၼ်ၵၼ်လၵ်ႉပၢႆႈ ယွၼ်ႉမီးၶေႃႈတဵၵ်းတဵင်ဝႃႈ တေလႆႈၸွႆႈသိုၵ်းမၢၼ်ႈ ယိုဝ်းသိုၵ်းလွႆ TNLA ပွတ်းၼွင်ၶဵဝ်ထႅင်ႈလႄႈ သိုၵ်းႁၢၼ်ၸၼ်ႉၽၢႆႇတႂ်ႈ သိုၵ်းႁၢၼ်ၸၼ်ႉၽၢႆႇတႂ်ႈ ၸိူဝ်းယူႇပွတ်းမိူင်းယႆ မိူၼ်ၼင်ႇ ဝၢၼ်ႈမိူင်းၸိတ်ႇ ဝၢၼ်ႈလွႆငိုၼ်း ၸိူဝ်းၼၼ်ႉ ဢွၼ်ၵၼ်လၵ်ႉပၢႆႈ တင်းၼမ်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 3-7 လိူၼ် ပီ 2025 ၼၼ်ႉ သိုၵ်းၶူဝ်းၶဵဝ် SSPP ႁႅင်းၵူၼ်း 120 ၵေႃႉ ၸုမ်းတုမ်ၵၼ်သေ ၸႄႈၶၢၼ်ၼႃးလေႃႉ ၸႄႈဝဵင်းသီႇပေႃႉသေ ၵႂႃႇၸွႆႈသိုၵ်းမၢၼ်ႈ ယိုဝ်းသိုၵ်းလွႆ TNLA ပွတ်းၼွင်ၶဵဝ် မီးလွင်ႈတၢႆမၢတ်ႇလူႉသုမ်းပႃးလႄႈ ထိုင်ထႅင်ႈဝၼ်းထီႉ 7-7 လိူၼ် ပီ 2025 ႁူဝ်သိုၵ်းၸဝ်ႈဢွင်ႇမိၼ်ႉ ဝၢၼ်ႈပၢင်ၶူင်း ၸႄႈဝဵင်းသီႇပေႃႉ ဢွၼ်ႁူဝ်ႁႅင်းၵူၼ်းသိုၵ်း SSPP ထႅင်ႈ 150 ၵေႃႉသေ တေၵႂႃႇႁူမ်ႈသိုၵ်းမၢၼ်ႈ သႂ်ႇၶူဝ်းသိုၵ်းမၢၼ်ႈသေ တေၶဝ်ႈပၢင်တိုၵ်းသိုၵ်းၸွမ်းသိုၵ်းမၢၼ်ႈ ယိုဝ်းသိုၵ်းလွႆ TNLA ပွတ်းၼွင်ၶဵဝ်ထႅင်ႈၼႆသေ ၸိူဝ်းပဵၼ် လုၵ်ႈဢွၼ်ႇၸၢႆးဝၢၼ်ႈမိူင်းၸိတ်ႇ ဝၢၼ်ႈလွႆငိုၼ်း ဢၼ်ႁဵတ်းသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးၼၼ်ႉ ၸင်ႇဢွၼ်ၵၼ်သွင်ႉပၢႆႈပႅတ်ႈလႄႈ လႆႈႁူႉၸွမ်းၶေႃႈမုၼ်းပိူင်ပဵၼ်တႄႉလႄႈ လႆႈလူင်းပိုၼ်ႉတီႈသွပ်ႇထၢမ်တူၺ်း တီႈတူဝ်ၵူၼ်းသိုၵ်းၸိူဝ်းလၵ်ႉပၢႆႈၼၼ်ႉ ၼင်ႇၼႆယဝ်ႉ။ ၶေႃႈလူပ်းလိုၼ်း သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ၵဵပ်းသိုၵ်း ဝၢၼ်ႈပေႃးႁၢမ်း ႁိူၼ်းပေႃးပဝ်ႇ သူၼ်ႁႆႈၼႃးပေႃးပဵၼ် လဝ်ႇထိူၼ်ႇယုမ်းႁူၵ်းၼၼ်ႉ ယွၼ်ႉသိုၵ်းဝၢၼ်ႈႁႆး ဢဝ်လုၵ်ႈလၢၼ်လိၼ်တႆး တၢႆတၢင် တႃႇၽူႈယႂ်ႇၵူၼ်းလူင်ဝၢၼ်ႈႁႆး တေယူႇလွတ်ႈၵႂႃႇငၢႆႈ လႆႈသိုၵ်းမၢၼ်ႈၶႂၢၵ်ႈမိူင်းယဝ်ႉၵေႃႈ သိုၵ်းဝၢၼ်ႈႁႆး ဝႃႈၽႂ်တိုၵ်းသိုၵ်းမၢၼ်ႈပဵၼ်ဢူၺ်း ဝႃႈၽႂ်တိုၵ်းသိုၵ်းမၢၼ်ႈပဵၼ်ၽူႈၶဵၼ်ႁဝ်း ဝႃႈၼႆသေတႃႉ ၽွင်းမိူဝ်ႈပိူၼ်ႈတိုၵ်းသိုၵ်းမၢၼ်ႈလႄႈ သိမ်းမိူင်းၼၼ်ႉ သိုၵ်းဝၢၼ်ႈႁႆး SSPP ပဵၼ်ၸုမ်းဢၼ်ႁၵ်ႉသႃသိုၵ်းမၢၼ်ႈလႄႈ ၸွႆႈသိုၵ်းမၢၼ်ႈသေဢမ်ႇၵႃး ယင်းပၢႆဢဝ်ၶၢဝ်ႇ သိုၵ်းၸိူဝ်းလုၵ်ႉၽိုၼ်ႉသိုၵ်းမၢၼ်ႈ သူင်ႇပၼ်သိုၵ်းမၢၼ်ႈထႅင်ႈၵွၼ်ႇ။ သိုၵ်းဝၢၼ်ႈႁႆး SSPP ၼႆႉ ဢဝ်ၸိုဝ်ႈတႆးသေ ႁဵတ်းၵိၼ် ဝႃႈတေလုၵ်ႉၽိုၼ်ႉ ၸဝ်ႈဢႃႇၼႃႇ ႁေဝႃႈၼႆသေတႃႉ တီႈ ယႃႇၼွမ်းၶႃႈၼေႃႈ။ ႁေဝႃႈၼႆသေတႃႉ တီႈၸုမ်းဝၢၼ်ႈႁႆးလႄႈ သိုၵ်းမၢၼ်ႈၼႆႉ ပဵၼ်ၽီတူဝ်လဵဝ်ၵူၺ်းၼႆလႄႈ ၵွပ်ႈၼႆ ၵူၼ်းသိုၵ်းၸၼ်ႉပႃႈတႂ်ႈ ႁူႉၽၢႆႇ ပဵၼ်ဢီႈသင်ၵေႃႈ ႁူႉၼႆၼေႃႈ။ ၽၢႆႇတႂ်ႈႁူႉၽၢႆႇႁၼ်တၢင်း လွင်ႈဝႃႈ ႁဵတ်းသိုၵ်းဝၢၼ်ႈႁႆး SSPP ဢမ်ႇမီးၽွၼ်းလီသင်ၼႆသေ ၸင်ႇဢွၼ်ၵၼ်ပၢႆႈယူႇယဝ်ႉ။ တႅမ်ႈၶၢဝ်ႇ သူင်ႇၶၢဝ်ႇ လိူၼ်လႅင်းမိူင်းယႆ တၢင်ႇၶၢဝ်ႇ လူင်းၶၢဝ်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ပႂ်ႉပၼ်ႁႅင်း လူထႅင်ႈ ၸဝ်ႈလွႆမေႃး SSPP ပွတ်း ၸရၢၼ်းမိူင်းယႆ ထႅင်ႈသေၵမ်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈၼႆႉၵေႃႈ ပဵၼ်လွင်ႈတၢင်းၼႂ်းမုၵ်ႉၸုမ်းၶူဝ်းၶဵဝ် ၵမ်ႈပႃႈၼမ်ၼႆၶႃႈၼေႃႈ။ ပဵၼ်လွင်ႈတၢင်းၼႂ်းမုၵ်ႉၸုမ်းၶူဝ်းၶဵဝ် ၵမ်ႈပႃႈၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ၵမ်ႈပႃႈၼမ်ၼၼ်ႉၼႆႉ ၵွပ်ႈပိူဝ်ႈဝႃႈ တၢင်းႁူႉဢမ်ႇမီး တၢင်းၸဵၼ်းၸႃးဢမ်ႇၵႂၢင်ႈ တၢင်းၵႂႃႇဢမ်ႇၵႆ ၵွပ်ႈပိူဝ်ႈဝႃႈ ယၢမ်ႈႁဵတ်းၵိၼ်ၶီႈၶႃႈပိူၼ်ႈလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၼေႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ ပေႃးဝႃႈပိူၼ်ႈႁဵတ်းတႄႉတႄႉၼႆ ၶဝ်သမ်ႉလူဝ်ႇလႆႈသႄႉ လူဝ်ႇလႆႈ ၼႃႇ။ ပေႃးပိူၼ်ႈဝႃႈ သမ်ႉၼႄဝႃႈပိူၼ်ႈသႄႉ၊ ပေႃးပိူၼ်ႈလၢတ်ႈလွင်ႈတႄႉ ၶဝ်သမ်ႉၼႄဝႃႈ ၸိူဝ်းၼၼ်ႉၸိူဝ်းၼႆႉ ပဵၼ်ၸႂ်ၸုမ်းၶူဝ်းလၢႆး ၸိူင်ႉၼၼ်ၸိူင်ႉၼႆႁေ တေႁႃၽဵဝ်ႈမူၺ်ႉ တၢင်းႁိူၼ်းတၢင်းယေး တေႁႃၽဵဝ်ႈမူၺ်ႉ တၢင်းႁိူၼ်းတၢင်းယေး လွၵ်ႇလႅၼ် လွၵ်ႇငိုတ်ႈ ႁႂ်ႈၵူၼ်းမိူင်းၵူဝ်ႁေ လႄႈ ၸႃႉဢၼ်ၵူၼ်းဢွၵ်ႇၶၢဝ်ႇယူႇမိူင်းထႆးၵေႃႈ ပဵၼ် သမ်ႉၼႄဝႃႈ ပဵၼ်ၵူၼ်းၶၢႆၵိၼ်ၸိူဝ်ႉၵိၼ်ၸၢတ်ႈၼႆ ဢၼ်ၼႆႉၶႃႈ။ တၢင်းလၢတ်ႈလႄႈတၢင်းႁဵတ်းၶဝ်ၼၼ်ႉ ၸွင်ႇမၼ်းပိူင်ႈၵၼ်တင်းသတ်းၼႆ ႁဝ်းၵေႃႈ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆ ႁမ်ႉၵႂႃႇယုၵ်ႉယွင်ႈဢၢႆႈလွႆၶေႃ။ ဢၢႆႈလွႆၶေႃၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢၢႆႈလွႆၶေႃၼၼ်ႉ ပဵၼ်ၸိူင်ႉႁိုဝ် သူၵေႃႈႁူႉယူႇ ႁၼ်ယူႇ လွင်ႈဢၼ်ပဵၼ်တႄႉမီးတႄႉၼၼ်ႉ။ ၵူၺ်းၵႃႈ သူၵေႃႈဢမ်ႇႁတ်းတၵ်ႉသဵင် ယဝ်ႉၵေႃႈ ပၢႆၵႂႃႇယွင်ႈၵူၼ်းမၼ်းဝႃႈ ပဵၼ်ၵူၼ်းယူႇၼႂ်းပိုၼ်ႉတီႈ ႁၼ်လွင်ႈတႄႉ မီးလွင်ႈတႄႉႁေ ၸင်ႇလၢတ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ဢၢႆႈလွႆၶေႃ မၼ်းမီးသင်တေလၢတ်ႈ မၼ်းမီးသင်ၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၾူၼ်တူၵ်းႁႅင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းပီႈၼွင်ႉမိူင်း ပီႈၼွင်ႉလွႆသႅင်မိူင်းသူႈၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝၼႆၶႃႈၼေႃႈ။ ပဵၼ်ၽေးသၽႃႇဝ လိၼ်ၵူၼ်ႇတီႈလွႆသႅင်မိူင်းသူႈ ႁိူၼ်းယေးၵူၼ်ႇပင်းၼိုင်ႈလင် ဝၼ်းထီႉ 9 7 လိူၼ် ပီ 2025 တီႈပွၵ်ႉဝၢၼ်ႈၵၢင် ဢိူင်ႇႁူဝ်သႅင် လွႆသွင်ထဝ်ႈ ၸႄႈဝဵင်းမိူင်းသူႈ မိူင်းတႆးပွတ်းၸၢၼ်းၼၼ်ႉ ပဵၼ်လွင်ႈလိၼ်ၵူၼ်ႇသေ ဢဝ်ႁိူၼ်းယေးၵူၼ်ႇပင်းလူႉသုမ်းၵႂႃႇၼိုင်ႈလင်ၼႆယူႇယဝ်ႉ။ ၽၢႆႇတပ်ႉၶႄမွတ်ႇၾႆး မိူင်းႁူမ်ႈတုမ် တႅမ်ႈမွၵ်ႇဝႆႉဝႃႈ တႅမ်ႈမွၵ်ႇဝႆႉဝႃႈ ဝၼ်းထီႉ 9 7 လိူၼ် ပီ 2025 ယၢမ်းဝၢႆးဝၼ်း 2 မူင်း 30 မိၼိတ်ႉ တီႈဢိူင်ႇႁူဝ်သႅင် ၸႄႈဝဵင်းမိူင်းသူႈၼၼ်ႉ ၾူၼ်တူၵ်းႁႃႇယႂ်ႇၼႃႇလႄႈ ဢဝ်လိၼ်သုတ်ႉလူင်းသေ ႁိူၼ်းၼိုင်ႈလင်ၵေႃႈ လႆႈၵူၼ်ႇပင်းလူႉလႅဝ် ၵႂႃႇၸွမ်းၼႆယူႇယဝ်ႉ။ ယူႇတီႈ တပ်ႉၶႄမွတ်ႇၾႆးမိူင်းသူႈ ႁူမ်ႈပႃး တပ်ႉၶႄမွတ်ႇၾႆးလွႆသွင်ထဝ်ႈ လႄႈ ၸုမ်းၸွႆႈထႅမ် ၽူႈထူပ်းၽေးၶဝ် လႆႈဢွၼ်ၵၼ်ၵႂႃႇၸွႆႈထႅမ် ၽဵဝ်ႈသိမ်းလွင်ႈဢၼ်လူႉဢၼ်သုမ်း ဢၼ်ၵွႆ ဢၼ်လႅဝ် ၸိူဝ်းၼၼ်ႉၼႆယူႇယဝ်ႉ။ ဢၼ်ၼႆႉၵေႃႈပဵၼ် ၽေးသၽႃႇဝၼႆၶႃႈၼေႃႈ။ ပဵၼ်ၽေးသၽႃႇဝၼႆၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်း ပီႈၼွင်ႉၽူႈထူပ်းၽေးၶဝ် တႄႉတႄႉဝႃႈဝႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈထူပ်းၽေးတႄႉတႄႉဝႃႈဝႃႈၼၼ်ႉၼႆ ၵွပ်ႈပိူဝ်ႈၶၢဝ်းၼႆႉ မၼ်းပဵၼ်ၶၢဝ်းၽူၼ် ၶၢဝ်းႁိုဝ်ႉ ၶၢဝ်းႁိုဝ်ႉလႄႈ ၶၢဝ်းၽူၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ဢၼ်လီလႆႈသတိ ဢၼ်ႁိူၼ်းယူႇၸွမ်းၽင်ႇႁိုၵ်း ႁိုဝ်ၽင်ႇႁွင်ႈ ဢၼ်ယူႇၸမ်လွႆၸႃႉၵႂႃႇၸိူဝ်းၼၼ်ႉ ႁႂ်ႈသတိၵၼ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇၶွင်ၶႃႈႁဝ်းၸၢႆးဝၼ်း ၼႂ်းဝၼ်းမိူဝ်ႈၼႆႉၵေႃႈ ဢၢင်ႈဢိင်ဢဝ်မႃးတီႈ လိူၼ်လႅင်းမိူင်းယႆ ႁူဝ်ၶေႃႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ငဝ်းႁၢင်ႈသဵင်တႆး ၶေႃႈၼိုင်ႈ ယဝ်ႉၵေႃႈ ဢၼ်တီႈၸၢႆးႁၢၼ်ၶိူဝ်းၼၼ်ႉသွင် ၼိုင်ႈပုၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၽူႈတႅမ်ႈတၢင်ႇၶၢဝ်ႇလႄႈ ယွၼ်းႁႂ်ႈပီႈၼွင်ႉၶဝ် ၵမ်ႉထႅမ်ပၼ်ႁႅင်း ၽူႈတႅမ်ႈတၢင်ႇၶၢဝ်ႇလႄႈ ၽူႈႁၵ်ႉသႃပႅင်းသိမ်း